မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၶႄႇပိုၼ်ၽၢဝ်ႇ ၽိုၵ်းၵၢၼ်သိုၵ်းပွၵ်ႈၵမ်းယႂ်ႇ လွမ်ႉႁွပ်ႈဝႆႉၵူၼ်းထႆႇဝၢၼ်ႇၼႆၶႃႈဢေႃႈ။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ လွႆၾႆးလူင် တၢင်းပွတ်းတွၼ်ႈၵုၼ်ယူးရူပ်ႉၼၼ်ႉ မီးလွင်ႈၽူင်ႉတႅၵ်ႇၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈ။ ၶႄႇပိုၼ်ၽၢဝ်ႇ ၽိုၵ်းသိုၵ်းပွၵ်ႈၵမ်းယႂ်ႇ လွမ်ႉႁွပ်ႈဝႆႉၵူၼ်းထႆႇဝၢၼ်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇတပ်ႉသိုၵ်းၶႄႇၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇဝႃႈ တေၽိုၵ်းသိုၵ်းပွၵ်ႈၵမ်းယႂ်ႇ ၼႂ်းဝၼ်းဢင်းၵၢၼ်း ဝၼ်းထီႉ 30 လိူၼ်ထူၼ်ႈ 12 ပီ 2025 ၼႆႉၼႆၶႃႈ။ ၼႆႉၵေႃႈမီးလွင်ႈႁၢင်ႈႁႅၼ်းဢဵၼ်ႁႅင်းသိုၵ်း ဢမ်ႇဝႃႈတေပဵၼ် တပ်ႉသိုၵ်းလိၼ် တပ်ႉသိုၵ်းႁိူဝ်း တပ်ႉသိုၵ်းလူမ်း တပ်ႉသိုၵ်းၵၢင်ႁၢဝ် လႄႈ တပ်ႉသိုၵ်းၶိူင်ႈၵွင်ႈၵၢင်ႇ ၶိူင်ႈၵွင်ႈလူင် ၸိူဝ်းၼႆႉၼႆၶႃႈဢေႃႈ။ ယဝ်ႉၵေႃႈတေမီးလွင်ႈၽိုၵ်းသိုၵ်းပွၵ်ႈၵမ်းယႂ်ႇ လႄႈ ၸႂ်ႉၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ဢၼ်တႄႉႁဵတ်းၸိူင်ႉၼႆၶႃႈ။ လိူဝ်သေၼၼ်ႉၵေႃႈ တေလွမ်ႉႁွပ်ႈဝႆႉပိုၼ်ႉတီႈလမ်ႇလွင်ႈ လွင်ႈယႂ်ႇၶွင်ၵူၼ်းထႆႇဝၢၼ်ႇ ဝႃႈႁဵတ်းၸိူင်ႉၼႆၶႃႈ။ ပၢင်ၽိုၵ်းသိုၵ်းပွၵ်ႈၵမ်းယႂ်ႇ ၼႂ်းပွၵ်ႈၵမ်းၼႆႉၼႆႉ မီးၸိုဝ်ႈဝႃႈ Justice Mission 2025 ႁဵတ်းၸိူင်ႉၼႆၶႃႈ။ လွင်ႈတူင်ႉၼိုင်ၼႆႉၵေႃႈ မီးမႃးဢမ်ႇလၢႆဝၼ်း ဝၢႆးလင်သေ ဢမေႇရိၵၼ်ႇပိုၼ်ၽၢဝ်ႇ ၶၢႆပၼ်ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း တီႈထႆႇဝၢၼ်ႇၶႃႈ ဢၼ်တၢၼ်ႇငိုၼ်းသုင်ထိုင် 1.1 မိုၼ်ႇလၢၼ်ႉတေႃႇလႃႇဢမေႇရိၵၼ်ႇ တူၵ်းငိုၼ်းထႆးယူႇ 400,000 လၢၼ်ႉဝၢတ်ႇ ႁဵတ်းၸိူင်ႉၼႆၶႃႈ။ လွင်ႈႁဵတ်းတၢင်းသၢင်ႈဢၼ်ၼႆႉၼႆႉၼႆႉၵေႃႈ ႁဵတ်းႁႂ်ႈတၢင်းၾၢႆႇၶႄႇၼၼ်ႉ ဢမ်ႇပဵင်းပေႃးၸႂ် တႄႉတႄႉဝႃႈဝႃႈၼႆၶႃႈဢေႃႈ။ ထိုင်တီႈသမ်ႉပေႃးမီးမႃး တၢင်းၾၢႆႇၶႄႇၶဝ်ၼၼ်ႉၼႆ ၶွမ်ႇသပိတ်ႉ ၶွမ်ႇပၼီႇၶွင်ဢမေႇရိၵၼ်ႇ လၢႆလၢႆၶွမ်ႇပၼီႇ ဝႃႈႁဵတ်းၸိူင်ႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၼႆ တၢင်းၾၢႆႇတပ်ႉသိုၵ်းၶႄႇၶဝ်ၼႆႉၵေႃႈ လၢတ်ႈဝႃႈ လွင်ႈၽိုၵ်းသိုၵ်းၼႂ်းပွၵ်ႈၵမ်းၼႆႉၼႆႉၼႆၶႃႈၼေႃႈ မၼ်းၵေႃႈၼႄၾၢင်ႁၢင်ႈႁႂ်ႈႁၼ်ဝႃႈ ၶႄႇၶဝ်မီးလွင်ႈတူင်ႉၼိုင်ၼႃႇ။ ပေႃးယဝ်ႉၵေႃႈ ပိုၼ်ၽၢဝ်ႇၼင်ႇႁၢဝ်ႈႁၢဝ်ႈႁၢၼ်ႁၢၼ် ၵႅမ်ႉၵႅမ်ႉဝႃႈ ၽူႈလႂ်ၽႂ်ၵေႃႈယဝ်ႉ တီႈဝူၼ်ႉတီႈတေဝၢင်းၽႅၼ်ၽၢတ်ႇဢွၵ်ႇၼႆႉတႄႉၵေႃႈ တေလႆႈၺႃးၸွမ်းၼင်ႇတီႈဢၼ်ႁၢင်ႈႁႅၼ်းဝႆႉၼႆႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢိင်ၼိူဝ်လွင်ႈၼႆႉယဝ်ႉၵေႃႈ ယူႇတီႈႁွင်ႈၵၢၼ်လူင်ၾၢႆႇၵႅတ်ႇၶႄထႆႇဝၢၼ်ႇၶႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ လႆႈႁူပ်ႉထူပ်းႁၼ်ႁိူဝ်းမိၼ်လႄႈတင်းႁိူဝ်းတိုၵ်းၶွင်ၶႄႇၼႆႉၶႃႈၼႃႇ ပၼ်ႇၵႂႃႇပၼ်ႇမႃးယူႇႁွပ်ႈၵူၼ်းထႆႇဝၢၼ်ႇ တင်ႈတႄႇမိူဝ်ႈဝၼ်းၸၼ်တီႈပူၼ်ႉမႃးၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇထႆႇဝၢၼ်ႇၶဝ်ၼႆႉၵေႃႈ လႆႈသူင်ႇဢဵၼ်ႁႅင်းသိုၵ်း ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ၵူႈသမ်ႇသႅၼ်းပိူင် ၽွမ်ႉတူဝ်ႈတၼ်းဝႆႉၼႆၶႃႈ။ ပေႃးယဝ်ႉၵေႃႈ မီးလွင်ႈၶဵင်ႇၶႅင် ပၵ်းတႃပႂ်ႉတူၺ်းၼင်ႇ သုင်သုတ်းၼႃႇၼေႃႈ ပၵ်းတႃပႂ်ႉတူၺ်းတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ ၼွၵ်ႈလိူဝ်သေၼႆႉယဝ်ႉၼႆ တၢင်းၾၢႆႇၶႄႇၼေႃႈ ယင်းမီးပၵ်းပိူင်မၢႆမီႈ တီႈဢၼ်တႅမ်ႈဝႆႉ လၢတ်ႈဝႆႉတႅတ်ႈတႅတ်ႈလႅင်းလႅင်းဝႃႈ ၸၢင်ႈၸႂ်ႉတိုဝ်းလွၵ်းလၢႆး လူၺ်ႈတီႈဢၼ်ဢမ်ႇၸႂ်ႈငမ်းယဵၼ်လႆႈ သင်ဝႃႈမီးလွင်ႈပိုၼ်ၽၢဝ်ႇ ၽၢတ်ႇဢွၵ်ႇပဵၼ်မိူင်းလွတ်ႈလႅဝ်း ႁင်းၶေႃၵေႃႉလဵဝ် ၼင်ႇပဵၼ်တၢင်းၵၢၼ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ တၢင်းၾၢႆႇၶႄႇၼႆႉတႄႉၵေႃႈ ၶႂ်ႈႁႂ်ႈထႆႇဝၢၼ်ႇၼႆႉၶႃႈၼႃႇ ပဵၼ်မိူင်းၼိုင်ႈ ယူႇၼႂ်းၶႄႇ ႁဵတ်းၸိူင်ႉၼႆၶႃႈၼႃႇ မိူင်းၼိုင်ႈၸိုင်ႈလဵဝ်ၵၼ်တင်းၶႄႇ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ထႆႇဝၢၼ်ႇတႄႉၵေႃႈ ၶႂ်ႈပဵၼ်မိူင်းႁင်းၵူၺ်းၵေႃႉလဵဝ်ၵူၺ်းၼႆ ငဝ်းလၢႆးမၼ်းၼႆႉတႄႉၵေႃႈ ပဵၼ်ဝႆႉႁဵတ်းၸိူင်ႉၼႆယဝ်ႉၼႆၶႃႈဢေႃႈ။ ၸွမ်းၼင်ႇၾၢႆႇၽူႈၶူၼ်ႉၶႂႃႉၶဝ်ၼႆႉ လႆႈၵဵပ်းႁွမ်တူၺ်း သဵင်ၵၢင်ၸႂ်ၵူၼ်းဝၢၼ်ႈၵူၼ်းမိူင်း တီႈထႆႇဝၢၼ်ႇၶႃႈၼေႃႈ ၵေႃႈလႆႈႁူႉဝႃႈ ၵူၼ်းမိူင်းၵမ်ႈပႃႈၼမ်ၼႆႉတႄႉၵေႃႈ ၶႂ်ႈႁၵ်ႉသႃ ၶႂ်ႈယူႇမိူၼ်ၸိူင်ႉၼင်ႇၵႃႈပၢၼ်မိူဝ်ႈလဵဝ်ၼႆႉယဝ်ႉၼႆၶႃႈၼေႃႈ။ ၵေႃႈမီးတီႈပွင်ႇၵႂၢမ်းမၢႆဝႃႈ ၸိူဝ်းၶဝ်တႄႉၵေႃႈ ဢမ်ႇၶႂ်ႈႁူမ်ႈၸိူဝ်ႉၸၢတ်ႈၵၼ်တင်းၶႄႇၼႃႇ ပေႃးယဝ်ႉၵေႃႈ ဢမ်ႇၶႂ်ႈၽၢတ်ႇဢွၵ်ႇပိုၼ်ၽၢဝ်ႇလွတ်ႈလႅဝ်းႁင်းၶေႃ ယွၼ်ႉပိူဝ်ႈမႆႈၸႂ်ဝႃႈ ၵူဝ်ပဵၼ်ပၢင်တိုၵ်းၸွမ်းမႃးလႄႈ ၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၼႆၶႃႈ။ ငဝ်းလၢႆးတေသိုပ်ႇပဵၼ်ႁိုဝ်ၵႂႃႇ တေဢမ်ႇႁူႉၼေႃႈ ပီႈၼွင်ႉႁဝ်းၶႃႈ။ ၵေႃႈၸိူင်ႉႁိုဝ်ၸိူင်ႉႁိုဝ်ၼႆ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ လွႆၾႆးတႅၵ်ႇၶႃႈဝႃႈၼႆ။ ဢူဝ်းႁူဝ်း လွႆၾႆးတီႈၼႆႈၼႆႉ လႆႈပဵၼ်လွႆၼမ်ႉၶႅင်ၶႃႈၼႃႇ ပေႃးတူၺ်းမီးသီၶၢဝ်ၶၢဝ်သေၶႃႈၼေႃႈ။ လွႆၾႆးဢၼ်ၼႆႉ မီးၸိုဝ်ႈဝႃႈ ဢဵၼ်ႇတၼႃႇၶႃႈ မီးလွင်ႈၽူင်ႉတႅၵ်ႇထႅင်ႈၵမ်းၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ မႃးပိုၼ်ၽၢဝ်ႇႁႂ်ႈၽၢင်ႉၽေးၼႆႉ ပဵၼ်ၸၼ်ႉသီလႅင်ၼႆၶႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လွႆၾႆးဢဵၼ်ႇတၼႃႇ ဢၼ်မီးဝႆႉယူႇတီႈၼိူဝ်ၵုၼ်သီႇသီႇလီႇ မိူင်းဢီႇတလီႇ ပဵၼ်လွႆၾႆးတီႈဢၼ်ယင်းတိုၵ်ႉမီးသၢႆၸႂ်ယူႇၼေႃႈ။ ပေႃးယဝ်ႉၵေႃႈ ၵႆႉၵႆႉတႅၵ်ႇ မီးလွင်ႈတူင်ႉလွင်ႈၼိုင်ယူႇ ပဵၼ်လွႆၾႆးဢၼ်ယႂ်ႇ ၼႂ်းၵုၼ်ယူးရူပ်ႉၵေႃႈဝႃႈလႆႈၼႆၶႃႈဢေႃႈ။ လွႆၾႆးႁူၺ်ႇၼႆႉၼႆႉၼႆ လႆႈပဵၼ်လွင်ႈၽူင်ႉတႅၵ်ႇထႅင်ႈၵမ်းၼိုင်ႈၼႆၶႃႈ။ ႁႅဝ်လႄႈ မီးဢၼ်ပဵၼ်ၽဝ်ႇထဝ်ႈထၢၼ်ႇလႄႈ ၵႂၼ်းၼႆႉၶႃႈၼႃႇ ပုင်ႈၶိုၼ်ႈၼိူဝ်တွင်ႉၾႃႉၼႆႉတႄႉ ပဵၼ်ၸႂ်ပဵၼ်ၶေႃး ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ မိူဝ်ႈၽွင်းၼင်ႇၼၼ်ၼႆႉၼႆ ႁိမ်းႁွမ်းၸိူဝ်းၼၼ်ႉသမ်ႉၼႆ မီးၵူၼ်းဢႅဝ်ႇၵူၼ်းလႄႇၶဝ်ၼႆႉ ပိူၼ်ႈတိုၵ်ႉဢွၼ်ၵၼ်လဵၼ်ႈသၵီးယူႇၶႃႈၼေႃႈ။ ၵေႃႈဢွၼ်ၵၼ်လႅၼ်ႈပၢႆႈဢဝ်ဢသၢၵ်ႈသၢႆၸႂ်လွတ်ႈ ႁင်းၽႂ်ႁင်းမၼ်းၶႃႈၼေႃႈ လႅၼ်ႈလူင်းလွႆလႆႈၸိူဝ်းၼႆႉၶႃႈဢေႃႈ။ ၵေႃႈႁဵတ်းႁႂ်ႈၵူၼ်းတင်းၼမ်တင်းလၢႆ ဢၼ်ႁူပ်ႉထူပ်းသငၢႆငဝ်းလၢႆးၸိူင်ႉၼႆၼႆႉ ပဵၼ်ဢၼ်တူၵ်းတူၵ်းၸႂ်တႄႉတႄႉဝႃႈဝႃႈ ႁဵတ်းၼႆၶႃႈ။ လွႆၾႆးဢၼ်ၼႆႉၼႆႉၶႃႈၼေႃႈ ၵေႃႈတေလႆႈဝႃႈ ၶဝ်ႈပႃးၼႂ်းသႅၼ်းလွႆၾႆး တီႈဢၼ်ၵႆႉၵႆႉတႅၵ်ႇလွႆၼိုင်ႈၵေႃႈဝႃႈလႆႈၼႆၶႃႈ။ ၵဵဝ်ႇၵပ်းလွင်ႈၼႆႉ ယူႇတီႈၾၢႆႇပၵ်းတႃပႂ်ႉတူၺ်းၶဝ် INGV ၶႃႈ ၵေႃႈလၢတ်ႈဝႃႈ ပေႃးဝႃႈမႃးတူၺ်းလွႆၾႆးၼႆႉတႄႉၵေႃႈ လွင်ႈႁၢဝ်ႈႁႅင်းမၼ်းၼႆႉ ဢမ်ႇပေႃးမီးဝႃႈၼႆသေတႃႉ ၵူၺ်းၵႃႈမၼ်းပဵၼ်လွင်ႈတီႈလီမႆႈၸႂ်လႄႈ လီၼၵ်းၸႂ်ဝႆႉယူႇၶႃႈ။ လွႆၾႆးဢၼ်ၼႆႉ မၼ်းၵႆႉၵႆႉတႅၵ်ႇ ၵူၺ်းၵႃႈဝႃႈ ဢၼ်တီႈမၼ်းတႅၵ်ႇမႃးၵမ်းလိုၼ်းၸိူဝ်းၼႆႉ မၼ်းတိူဝ်းႁႅင်းမႃး ႁႅင်းမႃးလိူဝ်သေ မိူဝ်ႈၵူႈပွၵ်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ဢၼ်တီႈမၼ်းပွႆႇဢွၵ်ႇ ဢၼ်ပဵၼ်ၽဝ်ႇထဝ်ႈႁႅင်ၸိူဝ်းၼႆႉၵေႃႈ မၼ်းၵေႃႈသမ်ႉၼမ်ၼႃႇ ၼမ်မႃး ၼမ်မႃးၼႆၼေႃႈ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ ၽူႈလူင်ႉလႅၼ်ႇၶဝ်ၼႆႉၵေႃႈလၢတ်ႈဝႃႈ ပဵၼ်သမ်ႉဝႃႈ ၾၢင်ႁၢင်ႈလွင်ႈလွႆၾႆးတႅၵ်ႇၼႆႉ ဢမ်ႇ တေလႆႈဝႃႈ မၼ်းဢမ်ႇပေႃးတိူဝ်ႉၶိူၵ်ႈတေႃႇဢသၢၵ်ႈသၢႆၸႂ်ၵူၼ်းဝၢၼ်ႈၵူၼ်းမိူင်း ဝႃႈၼႆသေတႃႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ပဵၼ်လွင်ႈတီႈလီမႆႈၸႂ်ဝႆႉယူႇၼၼ်ႉၶႃႈၼႃႇ။ ၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပၵ်းတႃပႂ်ႉတူၺ်းၼင်ႇၶိုတ်းၶိုတ်းၸမ်ၸမ်ယဝ်ႉၼႆၶႃႈဢေႃႈ။ ပိူဝ်ႈတႃႇတေၸၢင်ႈပၼ်ၾၢင်ႉတိုၼ်းထိုင်ပၼ်ၵူၼ်းဝၢၼ်ႈၵူၼ်းမိူင်း ႁဵတ်းၼင်ႇႁိုဝ် ပေႃးတေၸၢင်ႈလူတ်းယွမ်း လွင်ႈယူႇသင်သဝ်းလႄႈ လွင်ႈပၢႆးယူႇလီၶွင်ၵူၼ်းဝၢၼ်ႈၵူၼ်းမိူင်း ပႃးၸဵမ်လွင်ႈဢွၵ်ႇၶၢဝ်းတၢင်းဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၼေႃႈ။ ပေႃးႁဝ်းမႃးတူၺ်းၶၢဝ်ႇငၢဝ်းဝူင်ႈဝၢင်းၼႆႉ ႁဝ်းၶႃႈတေၵႆႉၵႆႉလႆႈငိၼ်းဝႃႈ လွႆၾႆးတႅၵ်ႇ လွႆၾႆးတႅၵ်ႇၼႆၶႃႈၼေႃႈ။ ဢမ်ႇတီႈၼိုင်ႈၵေႃႈတီႈၼိုင်ႈ ဢမ်ႇမိူင်းၼိုင်ႈၵေႃႈမိူင်းၼိုင်ႈ ႁဵတ်းၼႆၼေႃႈ။ မၢင်ၵေႃႉၵေႃႈ ဢွၼ်ၵၼ်မႆႈၸႂ်ဝႃႈ မၼ်းပဵၼ်သၢႆငၢႆငဝ်းလၢႆး လွင်ႈၽေးသၽႃႇဝ ၼႂ်းလူၵ်ႈလုမ်ႈၾႃႉၼႆႉၶႃႈယူဝ်ႉၼေႃႈ လႄႈၸိူဝ်းၼႆႉယူႇၼႆၶႃႈဢေႃႈ။ လွင်ႈၼႆႉၵေႃႈ မၼ်းႁဵတ်းႁႂ်ႈႁၼ်ဝႃႈ ငဝ်းလၢႆးသၽႃႇဝမိူဝ်ႈလဵဝ်ၼႆႉၵေႃႈ ဢမ်ႇဝႃႈလႆႈၼႃႇၼေႃႈ ၶႂ်ႈပဵၼ်မႃးၵေႃႈ ၵမ်းၼိုင်ႈၵူၺ်းယဝ်ႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။